မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ လုင်းမိၼ်းမီးတၢင်းဝူၼ်ႉ ဢၼ်တေမႃးၶႆႈၼႄပီႈၼွင်ႉၶဝ်ၼၼ်ႉၶႃႈၼေႃႈ။ တၢင်းဝူၼ်ႉဢၼ်ၼၼ်ႉတႄႉၵေႃႈၼႆႉ ပဵၼ်ဢၼ်ဝႃႈ ၵူၼ်းႁဝ်းၼႆႉၼႆၶႃႈၼေႃႈ ႁဝ်းၶႃႈၵူဝ်လွင်ႈပႅၵ်ႇပိူင်ႈၼႃႇၼႆၶႃႈ ႁဝ်းၶႃႈၶႂ်ႈမိူၼ်ပိူၼ်ႈတႃႇသေႇၼၼ်ႉၶႃႈၼေႃႈ။ ၵူဝ်လၢၵ်ႇလၢႆးၼႆႉၼေႃႈ ၵူဝ်ၸဝ်ႈၵဝ်ႇပဵၼ်ၵူၼ်းဢၼ်လၢၵ်ႇလၢႆး ၵူဝ်ၸဝ်ႈၵဝ်ႇပဵၼ်ၵူၼ်းဢၼ်ဢမ်ႇမိူၼ်ပိူၼ်ႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းဢၼ်ယူႇၼႂ်းတူင်ႇဝူင်းၵူၼ်းဢၼ်လဵဝ်ၵၼ် ဢၼ်ယူႇၼႂ်းမၢၼ်ႈဢၼ်လဵဝ်ၵၼ် ဢၼ်ယူႇၼႂ်းတူင်ႇတီႈဢၼ်လဵဝ်ၵၼ်ၼႆႉၼႆၶႃႈဝႃႈ တၢင်းဝူၼ်ႉၵႆႉၵႆႉမိူၼ်ၵၼ် လၢႆးႁဵတ်းသၢင်ႈၵႆႉၵႆႉမိူၼ်ၵၼ် လွင်ႈၶိုၼ်ႈယႂ်ႇမႂ်ႇသုင်ၵေႃႈ ၶႂ်ႈငၢႆႈငၢႆႈၵၼ်ၵႄႈ ဢမ်ႇပေႃးပႅၵ်ႇပိူင်ႈၵၼ်သင်ၵႃႈႁိုဝ်ၼႆၶႃႈဝႃႈ။ ၵွပ်ႈပိူဝ်ႈသင်ဢၼ်ၼႆ ၵွပ်ႈပိူဝ်ႈဝႃႈ ၵူၼ်းၼႂ်းတူင်ႇဝူင်းၵူၼ်းႁဝ်းၼႆႉ ႁဝ်းၵူဝ်လွင်ႈပႅၵ်ႇပိူင်ႈၼႆၶႃႈဝႃႈ။ ၶိုၼ်းမႄးမႃးတူၺ်းၶိုၼ်း ၵူၼ်းၶိုၼ်ႈယႂ်ႇမႂ်ႇသုင်ၸိူဝ်းၼႆႉ တင်းၼမ်တင်းလၢႆၼႆႉၼႆ ၵမ်ႈၼမ်ၼႆႉ ၶဝ်ပဵၼ်ၵူၼ်းဢၼ်ပႅၵ်ႇပိူင်ႈပိူၼ်ႈၼႆၶႃႈၼေႃႈ။ ဝႃႈတၢင်းဝူၼ်ႉတၢင်းဢၢၼ်ႇၶဝ်ပႅၵ်ႇပိူင်ႈပိူၼ်ႈၼၼ်ႉၼႃႇၼေႃႈ။ ၶဝ်ႁတ်းႁဵတ်းတၢင်းႁဵတ်းဢၼ်ပႅၵ်ႇပိူင်ႈပိူၼ်ႈၼၼ်ႉၼႃႇၼေႃႈ။ မၼ်းတေမီးတင်းၼမ်တင်းလၢႆၼေႃႈ။ ဢၼ်မိူၼ်ၸိူင်ႉၼင်ႇ တေႃႈလဵဝ် ဢၼ်ၸိုဝ်ႈသဵင်ယႂ်ႇ ဢၼ်ယူႇထုပ်ႉပိူဝ်ႇၶဝ်ၸိူဝ်းၼႆႉၶႃႈၼေႃႈ မိူၼ်ၸိူင်ႉ Mr Beast ၼႆႉ မၼ်းၵေႃႈႁဵတ်းၵဵဝ်ႇၵပ်းလွင်ႈၵဵမ်းၵၼ်ၼေႃႈ ႁဵတ်းၵဵမ်းမိူၼ်ၸိူင်ႉၼင်ႇဝႃႈ ပေႃးႁဵတ်းဢၼ်ၼႆႉလႆႈ တေပဵၼ်သင် ပေႃးယူႇၼႂ်းလိၼ်လႆႈလၢႆၸူဝ်ႈမူင်း တေလႆႈသင်ၼႆ ၸိူဝ်းၼႆႉၶႃႈၼႆႉ မၼ်းႁဵတ်းၵဵမ်းၸိူင်ႉၼင်ႇၼႆ။ ယၢမ်းၼႆႉ ၶိုၼ်းၼိူင်းတူၺ်းၼႂ်းၵူၼ်းတႆးႁဝ်းၼႆႉ တၢင်းဝူၼ်ႉဢၼ်ပိူင်ႈပိူၼ်ႈၼႆႉ မၼ်းမီးၽႂ်ထႅင်ႈၼႆ မီးၼင်ႇပွၵ်ႈၼိုင်ႈၼႆၶႃႈၼေႃႈ တၢင်းထုင်ႉၼွႆႁူဝ်သိူဝ်ႁဝ်းၶႃႈ တၢင်းထုင်ႉမၢဝ်းပုၼ်ႉၼႃႇၼေႃႈ မီးပႃႈၵေႃႉၼိုင်ႈ မၼ်းယူႇတီႈမၢၼ်ႈဝဵင်းၼႆၶႃႈၼေႃႈ မၢၼ်ႈဝဵင်းလူင်ၼႆႉ တၢင်းႁဝ်းၶႃႈ ၽႂ်ၽႂ်ၵေႃႈႁူႉၸၵ်း မၼ်းယူႇတီႈမၢၼ်ႈဝဵင်းလူင်ၼႆႉ မၼ်းပဵၼ်ၵူၼ်းၵဵပ်းသိုဝ်ႉလိၼ်ၼႆၶႃႈဢႃႈ။ မိူဝ်ႈတၢင်းၼႆႉ မိူဝ်ႈလုင်းမိၼ်းၶဝ်ပႆႇၵိူတ်ႇယူႇၼေႃႈ ဢၼ်ပႃႈၵေႃႉၼႆႉ မၼ်းၵဵပ်းသိုဝ်ႉၼင်လိၼ်ၼၼ်ႉၼႃႇၼေႃႈ ႁႂ်ႈသိုဝ်ႉၼႃးၸိူဝ်းၼႆႉၵႂႃႇ ႁဵတ်းၼႆၼႆၵေႃႈၼႆ ၸူးပဵၼ်သင်မႃးၼႆ ၵူၼ်းၸိူဝ်းၼႂ်း လၢႆလၢႆဝၢၼ်ႈၸိူဝ်းႁိမ်းႁွမ်းၼၼ်ႉၵေႃႈၼေႃႈ ၶဝ်ၵေႃႈဝူၼ်ႉဝႃႈ ဢၼ်ပဵၼ်ပႃႈၵေႃႉၼႆႉၼႆ မၼ်းႁၢမ်ႈဢွၵ်ႇမၼ်းပေႃးလီဢႃႈ မၼ်းမီးတၢင်းဝူၼ်ႉပႅၵ်ႇပိူင်ႈပိူၼ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ပဵၼ်တူင်ႇဝူင်းၵူၼ်းႁဝ်းႁပ်ႉႁၼ် ၵူၼ်းဢၼ်မီးတၢင်းႁဵတ်းပႅၵ်ႇပိူင်ႈပိူၼ်ႈ မီးတၢင်းဝူၼ်ႉဢၼ်ပႅၵ်ႇပိူင်ႈပိူၼ်ႈၸိူင်ႉႁိုဝ်ၼႆၵေႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တူင်ႇဝူင်းၵူၼ်းၼႆႉ ႁႅင်းတဵၵ်းတူင်ႇဝူင်းၵူၼ်းၼႆႉ မၼ်းၼမ်ၼႃႇၶႃႈၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ ဢၼ်ပဵၼ်ၵူၼ်းႁဝ်းၼႆႉ ၸူးၵူဝ်လွင်ႈပႅၵ်ႇပိူင်ႈပႅတ်ႈၼႆၶႃႈဢႃႈ။ တီႈတႄႉတႄႉၼႆႉ ပႅၵ်ႇပိူင်ႈ ႁဝ်းမီးတၢင်းဝူၼ်ႉပႅၵ်ႇပိူင်ႈပိူၼ်ႈ ဢၼ်ဝႃႈၼၼ်ႉ မၼ်းၸႂ်ႈပဵၼ်လွင်ႈႁၢႆႉၸႃႉၵၼ်ၼေႃႈ။ ၵူၼ်းႁဝ်းၼႆႉ ႁဝ်းၵိူတ်ႇမႃး မၼ်းတိုၼ်းမီးတၢင်းဝူၼ်ႉဢၼ်ပႅၵ်ႇပိူင်ႈၵၼ်ၵူႈၵေႃႉ ၵူၼ်းႁဝ်းတိုၼ်းဝူၼ်ႉပႅၵ်ႇပိူင်ႈၵၼ်ၵူႈၵေႃႉ။ ၵေႃႈတူင်ႇဝူင်းၵူၼ်းတဵၵ်းတဵင်လႄႈ ႁဝ်းမိူၼ်ႁၢင်ႈႁဝ်းဝူၼ်ႉမိူၼ်ၵၼ်ၵူႈၵေႃႉဝႆႉၸိူင်ႉၼင်ႇၼၼ်ၵူၺ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵဵဝ်ႇၵပ်းလွင်ႈၵၢၼ်မၢၵ်ႈမီးၸိူဝ်းၼႆႉသင်ၸိူဝ်းၼႆႉၼႆ ၽုတ်းဢွၵ်ႇမႃးမႂ်ႇမႂ်ႇၸိူဝ်းၼႆႉၼႆ မၼ်းပဵၼ်ၸိူဝ်းဢၼ်ပၢႆးဝူၼ်ႉပႅၵ်ႇပိူင်ႈပိူၼ်ႈၼၼ်ႉ ႁဵတ်းမႃးၵေႃႈ ၶဝ်ၵေႃႈ တိုဝ်း ၶဝ်မီးဝၼ်းဢွင်ႇမၢင်မႃးတႄႉတႄႉၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃႈဢၼ်ယူႇမၢၼ်ႈဝဵင်းလူင်ၼႆႉၶႃႈၼႃႇ ၽိူဝ်ႇဝႃႈဝၢႆးမႃးထႅင်ႈ 10 ပီ 20 ပီ ဢမ်ႇႁူႉၶႃႈၼေႃႈ။ မိူဝ်ႈဝၼ်းတၢင်းၼႆႉၵေႃႈ ပိူၼ်ႈဝႃႈ မၼ်းပေႃးလႅတ်းၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၵူၼ်းႁိမ်းႁွမ်းၵေႃႈ ၶဝ်ၵေႃႈ မိူၼ်ၸိူင်ႉထၢင်ႇလဵၵ်းမၼ်း သႄႉၼႄးမၼ်းၼၼ်ႉၼႃႇၼေႃႈ။ ၽိူဝ်ႇဝႃႈ ႁိုင်မႃးတၢၼ်ႇတႃႇၼေႃႈၼႆ ၼင်လိၼ်ၼႆႉ မီးၵႃႈၶၼ်ယႂ်ႇမႃးၶႃႈၼႃႇ ပဵၼ်ၵႃႈၶၼ်ယႂ်ႇမႃးၼႆ ဢေႃႈ ၵူၼ်းပိုၼ်ႉတီႈၸိူဝ်းၼၼ်ႉ ၸူးပွင်ႇၸႂ်ဝႃႈ ဢူဝ်ႈ ဢၼ်ပႃႈၵေႃႉၼႆႉႁဵတ်းၼႆႉၼႆ ဢၼ်လၢႆးဝူၼ်ႉမၼ်းၼႆႉၼႆ မၼ်းၸႂ်ႈဝႃႈ မၼ်းလႅတ်းလူင်ၼႃႇ မၼ်းပဵၼ်ၵူၼ်းလႅတ်းၵေႃႉ မၼ်းပဵၼ်ၵူၼ်းဢၼ်မီးပၢႆးဝူၼ်ႉပႅၵ်ႇပိူင်ႈပိူၼ်ႈၵေႃႉၼႆ ပီႈၼွင်ႉၶဝ်သမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈ။ ၸဝ်ႈၵဝ်ႇၸွင်ႇ မိူၼ်ၸိူင်ႉၶႂ်ႈမိူၼ်ပိူၼ်ႈတႃႇသေႇ ဢမ်ႇၼၼ်ၵေႃႈ ၸဝ်ႈၵဝ်ႇမီးတၢင်းဝူၼ်ႉ ဢၼ်လၢၵ်ႇလၢႆးတၢင်ႇမဵဝ်းဝႆႉႁႄၵေႃႈ ၵွပ်ႈပိူဝ်ႈတူင်ႇဝူင်းၵူၼ်းတဵၵ်းတဵင်လႄႈ ဢမ်ႇႁတ်းပိုတ်ႇလၢတ်ႈ ဢမ်ႇႁတ်းပိုတ်ႇႁဵတ်းႁိုဝ် ၸွင်ႇမီးၸိူင်ႉၼင်ႇၼၼ်ၼႆၶႃႈၵေႃႈၼေႃႈ။ ပိူဝ်ႈၸိူင်ႉၼၼ်ၼႆ တၢင်းဝူၼ်ႉတွၼ်ႈတႃႇမိူဝ်ႈၼႆႉတႄႉၵေႃႈ တေပဵၼ်ဢၼ်ၼႆႉၶႃႈ။ ၵွႆးၶိုၼ်းၺႃးၵၼ်ထႅင်ႈ ဝီႇတီႇဢူဝ်ႇ မိူဝ်ႈၽုၵ်ႈၼႆႉၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ။